ဢေႃႈၶႃႈ မႂ်ႇသုင်ၶႃႈ သွၼ်လီတႆးမၼ်းၶႃႈၼေႃႈ ဝၼ်းၼႆႉဝၼ်းဢွတ်ႇၶႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ၽႄႈပၼ်ပီႈၼွင်ႉတႆးဢွၼ်ႊလၢႆႊၶဝ် ၵူႈတီႈၵူႈလႅၼ်ၶႃႈၼေႃႈ ၵေႃႈၵမ်းသွင်ၵမ်းၶႃႈ။ ဢေႃႈၶႃႈ ထႅဝ်တၢင်းၼႆႉၶႃႈၼေႃႈ ၵႃႈတၢင်ႇပႃႇၽႅတ်ႈၵိပ်ႇ ၵႃႈတၢင်ႇပႃႇၽႅတ်ႈယႃႈၵိပ်ႇ ၵႃႈတၢင်ႇပႃႇၽႅတ်ႈယႃႈၸမ်ႈၵိပ်ႇ ၵႃႈတၢင်ႇပႃႇၽႅတ်ႈၸမ်ႈၼႃႈၵိပ်ႇ ၵႃႈတၢင်ႇပႃႇၽႅတ်ႈၸမ်ႈၼိူဝ်ၵိပ်ႇ ၵႃႈတၢင်ႇပႃႇၽႅတ်ႈၼႂ်းၶိုၼ်ႈၵိပ်ႇ ၵိပ်ႇ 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 ၵိပ်ႇ။ ထႅဝ်သွင်ၶႃႈၼေႃႈ ၶႃႈတၢင်ႇပႃႇၽႅတ်ႈၶိပ်ႇ ၶႃႈတၢင်ႇပႃႇၽႅတ်ႈယႃႈၶိပ်ႇ ၶႃႈတၢင်ႇပႃႇၽႅတ်ႈယႃႈၸမ်ႈၶိပ်ႇ ၶႃႈတၢင်ႇပႃႇၽႅတ်ႈၸမ်ႈၼႃႈၶိပ်ႇ ၶႃႈတၢင်ႇပႃႇၽႅတ်ႈၸမ်ႈတႂ်ႈၶိပ်ႇ ၶႃႈတၢင်ႇပႃႇၽႅတ်ႈၼႂ်းၶိုၼ်ႈၶိပ်ႇ ၶိပ်ႇ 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 ၶိပ်ႇ။ ထႅဝ်သၢမ်ၶႃႈၼေႃႈ ငႃႈတၢင်ႇပႃႇၽႅတ်ႈငိပ်ႇ ငႃႈတၢင်ႇပႃႇၽႅတ်ႈယႃႈငိပ်ႇ ငႃႈတၢင်ႇပႃႇၽႅတ်ႈယႃႈၸမ်ႈငိပ်ႇ ငႃႈတၢင်ႇပႃႇၽႅတ်ႈၸမ်ႈၼႃႈငိပ်ႇ ငႃႈတၢင်ႇပႃႇၽႅတ်ႈၸမ်ႈတႂ်ႈငိပ်ႇ ငႃႈတၢင်ႇပႃႇၽႅတ်ႈၼႂ်းၶိုၼ်ႈငိပ်ႇ ငိပ်ႇ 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 ငိပ်ႇ။ ၶေႃႈသီႇၶႃႈၼေႃႈ ၸႃႉတၢင်ႇပႃႇၽႅတ်ႈၸိပ်ႇ ၸႃႉတၢင်ႇပႃႇၽႅတ်ႈယႃႈၸိပ်ႇ ၸႃႉတၢင်ႇပႃႇၽႅတ်ႈယႃႈၸမ်ႈၸိပ်ႇ ၸႃႉတၢင်ႇပႃႇၽႅတ်ႈၸမ်ႈၼႃႈၸိပ်ႇ ၸႃႉတၢင်ႇပႃႇၽႅတ်ႈၸမ်ႈတႂ်ႈၸိပ်ႇ ၸႃႉတၢင်ႇပႃႇၽႅတ်ႈၼႂ်းၶိုၼ်ႈၸိပ်ႇ ၸိပ်ႇ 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 ၸိပ်ႇ။ ထႅဝ်ႁႃႈၶႃႈၼေႃႈ သႃႉတၢင်ႇပႃႇၽႅတ်ႈသိပ်ႇ သႃႉတၢင်ႇပႃႇၽႅတ်ႈယႃႈသိပ်ႇ သႃႉတၢင်ႇပႃႇၽႅတ်ႈယႃႈၸမ်ႈသိပ်ႇ သႃႉတၢင်ႇပႃႇၽႅတ်ႈၸမ်ႈၼႃႈသိပ်ႇ သႃႉတၢင်ႇပႃႇၽႅတ်ႈၸမ်ႈတႂ်ႈသိပ်ႇ သႃႉတၢင်ႇပႃႇၽႅတ်ႈၼႂ်းၶိုၼ်ႈသိပ်ႇ သိပ်ႇ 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 သိပ်ႇ။ ဢေႃႈၶႃႈ လူင်းဢဝ်ၶိုၼ်းၼႃႈၶႃႈၼေႃႈ။ ၶေႃႈၼိုင်ႈၶႃႈ ၵိပ်ႇ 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 ၵိပ်ႇ။ ထႅဝ်သွင်ၶႃႈ ၶိပ်ႇ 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 ၶိပ်ႇ။ ထႅဝ်သၢမ်ၶႃႈ ငိပ်ႇ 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 ငိပ်ႇ။ ထႅဝ်သီႇၶႃႈၼေႃႈ ၸိပ်ႇ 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 ၸိပ်ႇ။ ထႅဝ်ႁႃႈၶႃႈၼေႃႈ သိပ်ႇ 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 သိပ်ႇ။ ဢေႃႈၶႃႈ မႂ်ႇသုင်ၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ၽႄႈပီႈၼွင်ႉတႆးဢွၼ်ႊလၢႆႊၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ပၼ်ႁႅင်းၶႃႈၼေႃႈ တဵၵ်းသျႄး ၵေႃႉၵမ်းသွင်ၵမ်းၼႆၶႃႈၼေႃႈ ႁႂ်ႈပီႈၼွင်ႉတႆးဢွၼ်ႊလၢႆႊၶဝ် လႆႈႁူႉလႆႈမေႃလီမေႃလၢႆးၵၼ်ၵႂႃႇ ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢေႃႈၶႃႈ ၶေႃႈလႂ်တူဝ်လႂ် ပွင်ႇၸႂ်ၼႆၵေႃႈ တွင်ႈတၵ်ႉၶဝ်ႈမႃးထၢမ် တႂ်ႈဝီႇတီႇဢူဝ်ႇၼႆႉၵေႃႈလႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။